မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်တင်းသဵင်ႈၶႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်းဢမ်ႇႁွႆႈမၢၵ်ႇၼပ်ႉ ၵွပ်ႈပိူဝ်ႈဝႃႈ ၶႃႈတေလၢတ်ႈ ၵပ်းၵၢႆႇလူၺ်ႈ ဢမ်ႇၸႂ်ႈလွင်ႈသလႃႇၶႃႈ။ မိူဝ်ႈၼႆႉ ၶႃႈတေဢဝ် ဢၼ်လႆႈလဵပ်ႈႁဵၼ်းႁူႉ ၼႂ်းၵၢပ်ႈပၢၼ်မိူဝ်ႈလဵဝ် ႁေမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈယူႇတီႈႁိူၼ်းၵေႃႈလႆႈငိုၼ်းၶႃႈ၊ ၽႂ်လႂ်ယူႇတီႈလႂ်ၵေႃႈလႆႈငိုၼ်းၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ထူပ်းၼမ်ႉၵတ်ႉၽႂ် ၼမ်ႉၵတ်ႉမၼ်း။ ၵူၼ်းႁဝ်းၶႃႈ မီးၼမ်ႉၵတ်ႉၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းဢမ်ႇထူပ်းလႄႈ ပိူၼ်ႈဢမ်ႇႁၼ်။ လူဝ်ႇလႆႈထူပ်းၼမ်ႉၵတ်ႉၽႂ် ၼမ်ႉၵတ်ႉမၼ်းၶႃႈ။ ၼမ်ႉၵတ်ႉၽႂ် ၼမ်ႉၵတ်ႉမၼ်း မီးၵူႈၵေႃႉၶႃႈ ၵူၼ်းႁဝ်းၶႃႈ။ ပီႈၼွင်ႉတႆးႁဝ်း မီးၼမ်ႉၵတ်ႉၼမ်ဝႃႈၼမ်ဢႃႈ။ ပီႈၼွင်ႉတႆးႁဝ်း မေႃႁဵတ်းၼမ်ႉၽိတ်ႉဢွင်ႇ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၼမ်ႉၽိတ်ႉဢွင်ႇ သႂ်ႇဢိူပ်ႇႁေၶၢႆ ၶၢႆၼႂ်းၽူင်းၼႆႉ လႆႈငိုၼ်းၼမ်ဝႃႈၼမ်ၶႃႈ။ ၵူၺ်းၵႃႈ ၵူၼ်းဢၼ်ႁဵတ်းၼမ်ႉၽိတ်ႉဢွင်ႇၼၼ်ႉ ပႆႇၸႂ်ႈတႆး။ ၵမ်းၼႆႉၶႃႈ မိူဝ်ႈၼႆႉၶႃႈၵႂႃႇသိုဝ်ႉၽၵ်း ၵူၼ်းႁဵတ်းထူဝ်ႇၼဝ်ႈၶူဝ်ႈသၢႆးၶႃႈ။ ၶႃႈၵႂႃႇသိုဝ်ႉၼႆႉ သမ်ႉပေႃးလႆႈၸုၵ်းၸႅၼ်ႇထႅဝ်ၵၼ်ၶႃႈ။ မၼ်းမႃးၶၢႆၼႆႉ ၶႃႈၵေႃႈသမ်ႉပဵၼ်တႆး ဢၢႆထူဝ်ႇၼဝ်ႈႁွမ်ၼႃႇ ၶႃႈၵႂႃႇယွၼ်းသိုဝ်ႉ လႆႈၶဝ်ႈထႅဝ် ၸင်ႇၵွႆႈလႆႈသိုဝ်ႉ။ ဢၵျွင်းဝႃႈ ထူဝ်ႇၼဝ်ႈၼမ်ႉၽိတ်ႉၼႆႉ ပိူၼ်ႈၵိၼ်ၵၼ်တင်းၵမ်ႇၽႃႇၶႃႈၼေႃႈ။ ၶႃႈႁဝ်းထွမ်ႇတူၺ်းၵူၼ်းသိုဝ်ႉၼၼ်ႉ ၶဝ်တေဢမ်ႇလၢတ်ႈၵႂၢမ်းတႆးႁေၵေႃႉၼႃႇ၊ ၶဝ်ဢမ်ႇလၢတ်ႈၵႂၢမ်းတႆး တူၺ်းၵႃႈၶဝ်မေႃၵိၼ်ဢိူဝ်ႈ၊ ၶဝ်ၵိၼ်ထူဝ်ႇၼဝ်ႈၼမ်ႉၽိတ်ႉၶူဝ်ႈသၢႆးၼႃႇ၊ ၼမ်ႉၽိတ်ႉၶူဝ်ႈသၢႆး။ မိူဝ်ႈၼႆႉၶႃႈၵႂႃႇၵၢတ်ႇ ၶႃႈၵႂႃႇႁၼ် ၵူၼ်းၶၢႆၼမ်ႉၽိတ်ႉၵူႈမဵဝ်းၵူႈမဵဝ်းၶႃႈ၊ ၼမ်ႉၽိတ်ႉဢွင်ႇ ၼမ်ႉၽိတ်ႉၶူဝ်ႈသၢႆး ၼမ်ႉၽိတ်ႉတႃလႅင် ပဵၼ်ထူဝ်ႇၼဝ်ႈလၢႆလၢႆၶႃႈ။ ၵမ်းၼႆႉၶႃႈၶုၵ်းၸႂ်လႆႈဝႃႈ ဢေႃႈ ပီႈၼွင်ႉတႆးႁဝ်း ဢၼ်ၼႆႉပဵၼ်ၼမ်ႉၵတ်ႉ ပေႃႈႁဝ်း မႄႈႁဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်း ၶဝ်ၵိၼ်ထူဝ်ႇၼဝ်ႈသေလႄႈ ယႂ်ႇမႃးထဝ်ႈၵႂႃႇ။ ပေႃႈႁဝ်း မႄႈႁဝ်းၵေႃႈ ၵိၼ်ထူဝ်ႇၼဝ်ႈ ယႂ်ႇမႃးထဝ်ႈၵႂႃႇ။ တူဝ်ၶႃႈၵေႃႈ ၵိၼ်ထူဝ်ႇၼဝ်ႈသေ ယႂ်ႇမႃး တေႃႇထိုင်ပေႃးထဝ်ႈ။ ၶႃႈၵႂႃႇႁၼ်ပိူၼ်ႈႁဵတ်းၶၢႆ မၼ်းၶၢႆလီၼႃႇ။ ၶႃႈၵေႃႈ ၵႂႃႇသိုဝ်ႉမႃး ၼိုင်ႈထူင်ၼႆႉ 50 ဝၢတ်ႇၶႃႈၼႃႇ ငိုၼ်းထႆး။ ၼိုင်ႈထူင်ၼႆႉ 50 ဝၢတ်ႇ။ ၶႃႈသိုဝ်ႉမႃးတူၺ်းလၢႆမဵဝ်းဢိူဝ်ႈ။ ၼမ်ႉၽိတ်ႉတႃလႅင် ၶႃႈၵေႃႈသိုဝ်ႉမႃး၊ ၼမ်ႉၽိတ်ႉၶူဝ်ႈသၢႆး ၶႃႈၵေႃႈသိုဝ်ႉမႃး၊ ၼမ်ႉၽိတ်ႉဢွင်ႇ ၶႃႈၵေႃႈသိုဝ်ႉမႃး။ ၶႃႈသိုဝ်ႉမႃးၵိၼ်ၸၢမ်းတူၺ်း။ ဢၼ်ၶဝ်ႁဵတ်းႁႅင်ႈႁႅင်ႈ ၼမ်ႉၽိတ်ႉထူဝ်ႇၼဝ်ႈၼၼ်ႉ ဝၢၼ်ဝႃႈဝၢၼ်ဢႃႈ၊ ၶဝ်တမ်ထူဝ်ႇလိၼ်သႂ်ႇႁေ ၶူဝ်ႈၽၵ်းမီႇႁေႃသႂ်ႇႁေ သမ်ႉမီးငႃးၶၢဝ်သႂ်ႇႁေ ဢလူဝ်း မၼ်းဝၢၼ်ၼႃႇ ၼႃႇ မၼ်းဝၢၼ်ၼႃႇ။ ၵမ်းၼႆႉ ၶႃႈမႃးလၢတ်ႈၼႄ ၸဝ်ႈၶူဝ်းဢၼ်ယူႇၸမ်ၶႃႈၼႆႉ ၵူၼ်းၶၢႆၶူဝ်းတႆးၶႃႈဝႃႈ ၸွင်ႇသူယၢမ်ႈၵႂႃႇသိုဝ်ႉမႃးၵိၼ်ႁႃႉ၊ သြႃႇမိူင်းလီလႆႈၵႂႃႇသိုဝ်ႉမႃး မီးလၢၼ်ႉၵေႃႉၼိုင်ႈ မႃးႁဵတ်းၶၢႆထူဝ်ႇၼဝ်ႈ ၼမ်ႉၽိတ်ႉထူဝ်ႇၼဝ်ႈၼႆႉ မီးၸေးၼႃႇ၊ မၼ်းမႃးသႂ်ႇမေႃႈႁႂ်ႈၶၢႆၶႃႈဢိူဝ်ႈ၊ သမ်ႉပေႃးလႆႈၶဝ်ႈထႅဝ်ၵၼ်ႁႂ်ႈသိုဝ်ႉ၊ ၸွင်ႇသူၸဝ်ႈယၢမ်ႈၵႂႃႇသိုဝ်ႉႁႃႉၼႆ ၶႃႈလၢတ်ႈၶဝ်။ ၶဝ်ဝႃႈ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ၶႃႈၵႂႃႇသိုဝ်ႉ တႃႇငိုၼ်း 3,000 ပၢႆဢိူဝ်ႈ ၼႆဝႃႈ။ ၶႃႈသိုဝ်ႉသူင်ႇၵႂႃႇၵုင်းထဵပ်ႈ တႆးၵေႃႉၶႃႈ ၵုင်းထဵပ်ႈၶႂ်ႈၵိၼ် ၶႃႈၵႂႃႇသိုဝ်ႉၵမ်းလဵဝ်ၵူၺ်း ၶႃႈသိုဝ်ႉတႃႇငိုၼ်း 3,000 ပၢႆဢိူဝ်ႈ ၵႃႈၼၼ်ႉ ၼႆဝႃႈ။ ၼမ်ႉၽိတ်ႉထူဝ်ႇၼဝ်ႈႁႃႉ ၼမ်ႉၽိတ်ႉထူဝ်ႇၼဝ်ႈၶူဝ်ႈသၢႆးၼႆႉ မၼ်းႁဵတ်းပဵၼ်ဢႅပ်ႇ ပဵၼ်ဢႅပ်ႇႁေၼႆႉ ၼိုင်ႈဢႅပ်ႇၼႆႉ 300 ၵေႃႈမီး၊ 500 ၵေႃႈမီး၊ 600 ၵေႃႈမီး၊ 200 ၵေႃႈမီး၊ 100 ၵေႃႈမီး။ မၼ်းႁဵတ်းပဵၼ်ဢႅပ်ႇ ပဵၼ်ဢႅပ်ႇႁေ ၶပ်ႉဝႆႉၶႃႈ ၼႃႇ။ ဢလူဝ်း မၼ်းမေႃၼႃႇ မၼ်းၸဵၼ်းၸႃးလႆႈၼႃႇ။ ၵူၺ်းၵႃႈ တိုၵ်ႉမီးၸဝ်ႈလဵဝ်ၵူၺ်း။ ၵမ်းၼႆႉ ၸိူဝ်းဢၼ်တူၵ်းၵၢၼ်တူၵ်းငၢၼ်း ပေႃႈမႄႈပီႈၼွင်ႉႁဝ်းၶဝ်ၼၼ်ႉ ႁဵတ်းၶႃႈလႄႈ ထူဝ်ႇၼဝ်ႈၼမ်ႉၽိတ်ႉ ဝၢၼ်ဝၢၼ် ႁဵတ်းၶၢႆၶႃႈလႄႈ လႆႈၶၢႆ။ ၵူၺ်းၼႃႇ လူဝ်ႇၵႂႃႇၶၢႆတီႈၵၢတ်ႇၼႃႇ။ မိူၼ်ၼႆ ၶႃႈၵႂႃႇၵၢတ်ႇၶႃႈ ၶႃႈၵႂႃႇၵၢတ်ႇ ၶႃႈၵႂႃႇၵၢတ်ႇတဵမ်ၸဝ်ႉႁေၵေႃႈ ၵႂႃႇသိုဝ်ႉၽၵ်းၼွၵ်ႇႁေ ၵႂႃႇသိုဝ်ႉ ဢၼ်သူမ်ႈသူမ်ႈၼႆႉ ပိူၼ်ႈႁွင်ႉသင်ၵေႃႈ ယွတ်ႈမၢၵ်ႇၵွၵ်ႇ ၵႂႃႇသိုဝ်ႉယွတ်ႈမႆႉၵွၵ်ႇႁေ ၵႂႃႇသိုဝ်ႉၽၵ်းၼွၵ်ႇႁေ ၵႂႃႇသိုဝ်ႉမၢၵ်ႇႁႅင်ႈၶူင်းႁေ ၵႂႃႇသိုဝ်ႉၽၵ်းၵမ်ႈၼမ်ႉၽိတ်ႉ ၶႃႈသမ်ႉလႄႇၵႂႃႇလႄႇမႃး ၶႃႈၵႂႃႇႁၼ် ဢီႈသင်ဢေႃႈ မေႃႈပေႃးၸႅၼ်ႇၼႃႇ သဵင်ႈၼႆႉ ၶႃႈၵေႃႈၸုၵ်းတူၺ်းယူႇ။ ၵမ်းၼႆႉ ပိူၼ်ႈၵေႃႈသိုဝ်ႉ ပိူၼ်ႈသိုဝ်ႉၼိုင်ႈထူင်ၼႆႉ 50 50 ၼႃႇ။ ၶႃႈၵေႃႈၵႂႃႇယွၼ်းသိုဝ်ႉ။ ၶႃႈဝႃႈ မီးသင်ၽွင်ႈဢႃႈၼႃႇ။ မၼ်းဝႃႈ မီးၼမ်ႉၽိတ်ႉထူဝ်ႇၼဝ်ႈၶႃႈၼႃႇ။ ၶႃႈၵေႃႈဝႃႈ ၼမ်ႉၽိတ်ႉၶူဝ်ႈသၢႆး တွင်ႈမီးႁႃႉ။ မီးဢေႃႈ ၼမ်ႉၽိတ်ႉၶူဝ်ႈသၢႆး မီးဢၼ်ၽဵတ်း လႄႈၵေႃႈ ဢၼ်ၽဵတ်းၼႆၶႃႈဝႃႈ။ ၶႃႈၵေႃႈသိုဝ်ႉ ၼိုင်ႈမဵဝ်းလႂ် 50 50 ၼႃႇ။ သိုဝ်ႉသွင်ထူင် ၼမ်ႉၽိတ်ႉၶူဝ်ႈသၢႆးလၢႆလၢႆ ထူင် 50 50 ၼႃႇ။ ဢလူဝ်း မႃးၵိၼ်တူၺ်း မၼ်းဝၢၼ်ၼႃႇၶႃႈ။ ၶဝ်မေႃႁဵတ်းၼႃႇ ၼႃႇ။ ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၶဝ် ႁဵတ်းတၢင်းၶၢႆ ၶၢႆၶႃႈလႃႈ။ ပေႃးသူၸဝ်ႈႁဵတ်းပဵၼ်ၼႃႇၼႆ ၼုင်ႈၶူဝ်းၶႅမ်ႉၶႅမ်ႉလႅပ်ႈလႅပ်ႈ တမ်းၽိူၼ်ၶႅမ်ႉၶႅမ်ႉလႅပ်ႈလႅပ်ႈ ႁဵတ်းတီႈမၼ်းၶႅမ်ႉၶႅမ်ႉလႅပ်ႈလႅပ်ႈ ႁႂ်ႈမၼ်းမူတ်းသႂ် လီလူလီတူၺ်း တီႈမၼ်းၶႅမ်ႉၶႅမ်ႉ ၼုင်ႈၶူဝ်းၶႅမ်ႉၶႅမ်ႉ ႁဵတ်းႁၢင်ႈၶႅမ်ႉၶႅမ်ႉၼႃႇ။ ႁဵတ်းႁၢင်ႈၶႅမ်ႉၶႅမ်ႉ ဢၼ်ဝႃႈၼၼ်ႉ ယႃႇပေတႃးမုၼ်ႈ ယႃႇပေတႃးၽွင်ၼႃႇ။ ႁႂ်ႈဝီႁူဝ်လိူမ်လိူမ်ႁေ ၼုင်ႈၶူဝ်းလႅပ်ႈလႅပ်ႈ ၶႅမ်ႉၶႅမ်ႉလႅပ်ႈလႅပ်ႈႁေ သိူဝ်ႈၶူဝ်းမူတ်းသႂ် ၶိူင်ႈၸႂ်ႉၶိူင်ႈတိုဝ်းမူတ်းသႂ် ၵႃႈၼၼ်ႉၵူၺ်းၼႃႇ။ ႁဵတ်းၸိူင်ႉၼၼ်ႁေၵေႃႈ ဢွၵ်ႇမႃး မႃးၶၢႆၶႃႈလႃႈ ၶၢႆတီႈၵၢတ်ႇၶႃႈၼႃႇ။ ဢၵျွင်းဝႃႈ ပိူၼ်ႈၵိၼ်ၵူႈမဵဝ်း ထူဝ်ႇၼဝ်ႈၼမ်ႉၽိတ်ႉၼႆႉ ႁဝ်းယႃႇဝႃႈတႆးႁဝ်းၵူၺ်းၵိၼ် ၸႂ်ႈၶႃႈ။ ၵူၼ်းတၢင်ႇၶိူဝ်းၵေႃႈ ၵိၼ်ဝႃႈၵိၼ်ၶႃႈၼႃႇ။ မၼ်းသမ်ႉၶၢႆ ဢၼ်ဝၢင်းၶၢႆႁိမ်းၼၼ်ႉ မီးထူဝ်ႇႁေ ယဝ်ႉၵေႃႈ မီးမၢၵ်ႇၶိူဝ်ႁေ မီးၽၵ်းၼွၵ်ႇႁေ မီးယွတ်ႈမၢၵ်ႇၵွၵ်ႇၼႃႇ ယွတ်ႈမႆႉၵွၵ်ႇ သူမ်သူမ်ၼၼ်ႉၶႃႈၼႃႇ။ သမ်ႉဝႂ်ပူႉ ဢၼ်ပိူၼ်ႈႁွင်ႉဝႃႈ ပူႉတွႆႇၼႃႇ ပူႉထိူၼ်ႇၼၼ်ႉၼႃႇ ဝႂ်ၽိတ်ႉၶျၢင်းၼႃႇ ၶဝ်ၵေႃႈဝၢင်းၶၢႆႁိမ်းၼၼ်ႉၶႃႈ။ ပေႃးၶႂ်ႈသိုဝ်ႉၽၵ်းၵပ်းၵေႃႈ ႁၢမ်ႈထႅင်ႈ ၽၵ်းၵပ်းၼႆႉ ဢၼ်ၶဝ်ႁဵတ်းပဵၼ်မတ်ႉ ပဵၼ်မတ်ႉႁေ လူၵ်ႈၼမ်ႉဢုၼ်ႇဝႆႉၵေႃႈမီး။ ၶဝ်လူၵ်ႈၼမ်ႉဢုၼ်ႇဢဝ်ၶႃႈ။ မိူၼ်ၸိူင်ႉဝႃႈ တူမ်ႈတႄႉတႄႉၵေႃႈဢမ်ႇၸႂ်ႈ၊ လူၵ်ႈႁႂ်ႈသုၵ်းၶိုင်ႈ ဢမ်ႇသုၵ်းၶိုင်ႈၼၼ်ႉၼႃႇ ၼႃႇ။ ၶႆႇၵႆႇလူၵ်ႈသုၵ်းၶိုင်ႈ ဢမ်ႇသုၵ်းၶိုင်ႈၵေႃႈမီး။ ယဝ်ႉၵေႃႈ ၽၵ်းၶဵဝ်ၵူႈမဵဝ်း ဢၼ်ၶဝ်လူၵ်ႈဝႆႉၼၼ်ႉ ဝၢင်းဝႆႉၼၼ်ႉၵေႃႈမီး။ ၼၼ်ႉသမ်ႉ ၼိုင်ႈၵမ်ၼႆႉ 5 ဝၢတ်ႇ 5 ဝၢတ်ႇၶႃႈ။ ၶႃႈဝႃႈ ဢဝ်လူၺ်ႈ ပီႈၼွင်ႉႁဝ်း ပေႃးမေႃႁႃငိုၼ်းၼႆႉ ဢမ်ႇလူဝ်ႇၵႂႃႇႁဵတ်းၵၢၼ်လူးၼႆ ဢဝ်ထူဝ်ႇၼဝ်ႈမႃးႁဵတ်းၶၢႆၵေႃႈ လႆႈၶၢႆလီၵႄႈလူးၼႆ ပိူၼ်ႈၵေႃႈၵိၼ်ၵၼ်ၵႄႈလူးၼႆ ၼႃႇ။ ၵမ်ႈၽွင်ႈၼႆႉ တူၺ်းၼႃႈတႃၶဝ်ၼႆႉ မၼ်းၸႂ်ႈတႆးၵေႃႈ ပဵၼ်ၵလႃးၵေႃႈမီး ၵႂႃႇသိုဝ်ႉၵိၼ်။ ၶႃႈၵေႃႈလႆႈၵႂႃႇၶဝ်ႈထႅဝ်ႁႂ်ႈၼႂ်းၵႆႈၼႆႉ ၶႃႈၵႂႃႇသိုဝ်ႉမႃး ထူဝ်ႇၼဝ်ႈတႆးၼႆႉၶႃႈ ထူဝ်ႇၼဝ်ႈၼမ်ႉၽိတ်ႉၶူဝ်ႈသၢႆး ဢၼ်ၽဵတ်း လႄႈ ဢၼ်ဢမ်ႇၽဵတ်း ယဝ်ႉၵေႃႈ ထူဝ်ႇၼဝ်ႈ ဢၼ်တီႈသႂ်ႇငႃးၼၼ်ႉ ၼၼ်ႉၵေႃႈ ထူဝ်ႇၼဝ်ႈၼမ်ႉၽိတ်ႉၵေႃႈ ယင်းသႂ်ႇငႃးၼႃႇ သႂ်ႇငႃးၶၢဝ်ၼႆႉၶႃႈၼႃႇ။ တူၺ်းၵေႃႈ လႅပ်ႈဝၢၼ်ၼႃႇ တူၺ်းႁၢင်ႈၵေႃႈ လႅပ်ႈဝၢၼ်ၼႃႇ ဢၢႆထူဝ်ႇၼဝ်ႈႁွမ်ၼေႃႈၶႃႈ။ ထူဝ်ႇၼဝ်ႈၼႆႉ ပိူၼ်ႈၸီႇဢဝ်ၼႃႇ ယႃႇပေၶူဝ်ႈ ပေႃးၶူဝ်ႈၼႆ မၼ်းႁွမ် လူဝ်ႇလႆႈၸီႇထၢၼ်ႇၼႃႇၶႃႈၼႆႉ။ ႁႃမႃးၵိၼ်တူၺ်းၼႆ ဝၢၼ်ၼႃႇ။ ၶႃႈၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်း ပေႃးၽႂ်မေႃႁဵတ်းထူဝ်ႇၼဝ်ႈ မိူဝ်ႈလဵဝ်ၼႆႉတႄႉ လူဝ်ႇႁဵတ်းၶႅမ်ႉၶႅမ်ႉ ႁဵတ်းဢိူပ်ႇသႂ်ႇႁေ ၶၢႆလႆႈၶႃႈ။ ပေႃးဝႃႈ ထူဝ်ႇၼဝ်ႈၼႆႉ ၵဵပ်းဝႆႉလႆႈႁိုင်ၼႃႇၶႃႈ။ ထူဝ်ႇၼဝ်ႈၶူဝ်ႈသၢႆး ထူဝ်ႇၼဝ်ႈၽွင် ထူဝ်ႇၼဝ်ႈ သႂ်ႇၶိူင်ႈၸဵဝ်း ၵႆႉၵၢင်တိုၵ်ႉပဵၼ်ထူဝ်ႇၼဝ်ႈၶႃႈၼေႃႈ။ ၼႃႇ ထူဝ်ႇ သႂ်ႇၵိူဝ် သႂ်ႇမၢၵ်ႇၽိတ်ႉဢႃႉ ၼႃႇ။ ၶႃႈတူၺ်းၼႆႉတႄႉ မၼ်းၸေးၸုင်ဢႃႉ ၶႃႈမႃးၵိၼ်တူၺ်း ပေႃးဝၢၼ်ၼႃႇ ၼႃႇ။ ၵမ်းၼႆႉႁမ်ႉ ဢၼ်ပဵၼ်ဢႅပ်ႇၵေႃႈ ၶဝ်ႁဵတ်းဝၢင်းဝႆႉၶႃႈ ၼႃႇ။ ဢၼ်ၼႆႉ ၶႃႈၵေႃႈဢမ်ႇႁူႉဝႃႈ ပဵၼ်ၵူၼ်းတီႈလႂ် ၶႃႈၵေႃႈဢမ်ႇထၢမ်ၵေႃႈ ၶႃႈယၵ်ႉတူၺ်းတႄႉ မၼ်းၵေႃႈဢမ်ႇလၢတ်ႈၵႂၢမ်းတႆးၼႃႇ မၼ်းၵေႃႈဢမ်ႇလၢတ်ႈၵႂၢမ်းတႆး။ ဝႃႈလႃႈပဵၼ်တႆးႁိုဝ် ဢမ်ႇၸႂ်ႈတႆးႁိုဝ်တႄႉ ၶႃႈၵေႃႈဢမ်ႇလႆႈလၢတ်ႈတေႃႇၵႂၢမ်းတႆးတူၺ်း။ ၶႃႈၵေႃႈႁၼ်မႃး ၶႃႈဝႃႈ ပေႃႈမႄႈပီႈၼွင်ႉၶဝ်ၵေႃႈ မေႃႁဵတ်းလူး ထူဝ်ႇၼဝ်ႈၼႆႉ ႁဵတ်းထူဝ်ႇၼဝ်ႈၼမ်ႉၽိတ်ႉၶၢႆ ထူဝ်ႇၼဝ်ႈၶူဝ်ႈသၢႆး ၼႃႇ။ ႁမ်ႉ ဢၼ်လိူဝ်ထူဝ်ႇၼဝ်ႈၼႆႉ မၼ်းၵေႃႈသႂ်ႇလေႃးပႃႁႂ်ႈၵေႃႈမီးၶႃႈၼႄႇ ၼႃႇ။ ထူဝ်ႇၼဝ်ႈၼႆႉ သႂ်ႇလေႃးပႃႁႂ်ႈၶၢႆၵေႃႈမီးၶႃႈ ၶႃႈႁၼ်။ ဢၼ်ၼၼ်ႉၵေႃႈ ၶႃႈထၢမ်တူၺ်းယူႇ တႄႉၶႃႈဢမ်ႇလႆႈသိုဝ်ႉမႃး။ ထူဝ်ႇၼဝ်ႈလေႃးပႃၵေႃႈမီးၶႃႈ ၼႃႇ။ ၶႂ်ႈဝႃႈတႄႉ ၼမ်ႉၽိတ်ႉပႃၵေႃႈ ၼၼ်ႉၵေႃႈ မၼ်းပဵၼ်ထူဝ်ႇၼဝ်ႈဝႆႉ ပဵၼ်လေႃးပႃဝႆႉ ၼႃႇ။ ၼႆၶႃႈ ပေႃးႁဝ်းၶႃႈ ၸဵၼ်းၸႃးႁဵတ်းလႆႈၼႆႉ ႁဵတ်းမႃးႁေ ၸဵတ်းပႅတ်ႇမဵဝ်းၵႃႈ ထူဝ်ႇၼဝ်ႈၼႆႉ ႁႃႈႁူၵ်းမဵဝ်းၵေႃႈလႆႈၼႃႇ။ မႃးတမ်းၶၢႆၶၢင်ႈၵၢတ်ႇၶႃႈၼႃႇ။ ၼႂ်းၵႆႈၼႆႉ ႁဝ်းၶႃႈၵႂႃႇၵၢတ်ႇ ဢလူဝ်ႇ ၵူၼ်းသိုဝ်ႉၼမ်ၼႃႇ။ ပိူၼ်ႈလႆႈ ပိူၼ်ႈယၢမ်ႈၵိၼ်ယဝ်ႉၵႃႈ ပိူၼ်ႈၶဝ်ႈထႅဝ်ၵၼ်ႁႂ်ႈသိုဝ်ႉၼႃႇ။ ၶႃႈသမ်ႉၵႂႃႇႁၼ်မႂ်ႇမႂ်ႇ ၶႃႈၵေႃႈၸုၵ်းတူၺ်းၶဝ်။ ၶႃႈဝႃႈ ၽၵ်းႁၢင်ႈဢေႈ ပဵၼ်ၵူၼ်းတူၺ်းသိုဝ်ႉ ၵေႃႈပဵၼ်ထႅဝ်ၼႆႉၼႃႇ။ လႆႈပႂ်ႉႁႃႈႁူၵ်းၵေႃႉ ႁႃႈႁူၵ်းၵေႃႉ ၵႂႃႇႁွတ်ႈႁဝ်းၼႃႇ။ ၵႃႈၼႆႉ ၶႃႈၵေႃႈပႂ်ႉတူၺ်း ဢၢႆထူဝ်ႇၼဝ်ႈသမ်ႉ ယိၼ်းလီၼႃႇ။ ၶႃႈသမ်ႉမၵ်ႉထူဝ်ႇၼဝ်ႈၼႃႇ ယိၼ်းဢၢႆထူဝ်ႇၼဝ်ႈ။ ၶႃႈၵေႃႈထၢမ်ဝႃႈ မီးထူဝ်ႇၼဝ်ႈသင်ၽွင်ႈ၊ မၼ်းၵေႃႈလၢတ်ႈဝႃႈ ၼႆႉ ထူဝ်ႇၼဝ်ႈၶူဝ်သၢႆးၵေႃႈမီးၼႃႇ၊ ထူဝ်ႇၼဝ်ႈမဵဝ်းၼႆႉသမ်ႉ ဢၼ်ၼႆႉၽဵတ်း ဢၼ်ၼႆႉဢမ်ႇၽဵတ်းၼႃႇ သမ်ႉမၼ်းၼႄႉၼမ်းဝႆႉၸိူင်ႉၼၼ် လၢတ်ႈၼႄၸိူင်ႉၼၼ်။ ၶႃႈၵေႃႈဝႃႈ ၶၢႆၵမ်းၵႃႈႁိုဝ်၊ မၼ်းဝႃႈ 50 ဝၢတ်ႇ၊ တၵ်းၼိုင်ႈၵမ်း 50 ဝၢတ်ႇဢေႃႈ၊ တၵ်းမီးၵွၵ်းႁႂ်ႈၼႃႇ 50 ဝၢတ်ႇ၊ သိုဝ်ႉမဵဝ်း 50 50 ၼၼ်ႉ မၼ်းၶၢႆၼႆႉ တၵ်းဢဝ်ၼႃႇ တၵ်းၼိုင်ႈၵမ်း 50 ဝၢတ်ႇၼႃႇ။ ၶၢႆမၼ်းႁဵတ်းၶႅမ်ႉၼႃႇၶႃႈၼႃႇ၊ 50 ဝၢတ်ႇၵေႃႈတၢၼ်ႇၶႃႈ။ ၵိၼ်သဵင်ႈလၢႆတႃၼႆႉ မၼ်းသဵင်ႈလၢႆ ၵိၼ်လၢႆတႃ ႁဝ်းၵေႃႈသိုဝ်ႉဢၼ်ၵပ်းႁေ ၽၵ်းၼွၵ်ႇႁေ ၵေႃႈသိုဝ်ႉၽၵ်းၼွၵ်ႇ လႄႈၵေႃႈ မၢၵ်ႇႁႅင်ႈၶူင်း လႄႈၵေႃႈ ယွတ်ႈမႆႉၵွၵ်ႇ ႁႂ်ႈၼၼ်ႉၶႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈႁူႉႁေဝႃႈ ပေႃးႁဝ်းႁူႉလၢႆးၼႃႇ ႁဝ်းဢဝ်ထူဝ်ႇၼဝ်ႈၶိုၼ်း ႁဝ်းႁဵတ်းၶၢႆ ထူဝ်ႇၼဝ်ႈၽွင် မၼ်းၵဵပ်းဝႆႉလၢႆလၢႆဝၼ်းၶႃႈၼေႃႈ။ ၵဵပ်းဝႆႉလႆႈပဵၼ်လိူၼ်ယူႇယဝ်ႉ၊ လိူၼ်ၼႆႉတႄႉ မၼ်းမဵၼ်ယူႇၼေႃႈ။ ထူဝ်ႇၼဝ်ႈၽွင်ၼႆႉ ပိူၼ်ႈႁဵတ်းဝႆႉ ၶႅမ်ႉၶႅမ်ႉႁႂ်ႈၼၼ်ႉ လႆႈၶၢႆၶႃႈၼႃႇ ပေႃႈမႄႈပီႈၼွင်ႉႁဝ်း။ ၼႆႉပဵၼ်ပိင်ႇၺႃႇ ပုၼ်ႈတႃႇ ႁႂ်ႈလႆႈယူႇတီႈႁိူၼ်း ႁႂ်ႈလႆႈငိုၼ်းၼႃႇ။ ဢဝ်ထူဝ်ႇၼဝ်ႈၶိုၼ်းႁဵတ်းၶၢႆၵူၺ်း။ ၵူၼ်းၵူႈၵေႃႉၼႆႉ မၵ်ႉထူဝ်ႇၼဝ်ႈၵူႈၵေႃႉ ၵူၺ်းၵႃႈ မၢင်ၵေႃႉၼႆႉ ပိူၼ်ႈမီးထၢၼ်ႇ ပိူၼ်ႈၸၢင်ႈၵႂႃႇၸီႇၵႃႈလႂ်ၶႃႈၼႃႇၼေႃႈ။ ပေႃးဢမ်ႇလႆႈၸီႇ မၼ်းၸမ်ဝၢၼ်။ ထူဝ်ႇၼဝ်ႈၼႆႉ ပေႃးၶူဝ်ႈၼမ်ႉမၼ်းၼႆႉ မၼ်းဝၢၼ်ၼႃႇ။ ထူဝ်ႇၼဝ်ႈၼႆႉ ပေႃးႁႂ်ႈဝၢၼ် လူဝ်ႇလႆႈၸီႇထၢၼ်ႇဢဝ်ၶႃႈ ၼႃႇၶႃႈ။ ဢေႃႈ ၵွပ်ႈပိူဝ်ႈႁၼ်ဝႃႈ မေႃပိူၼ်ႈႁဵတ်းၶၢႆ ထူဝ်ႇၼဝ်ႈၼမ်ႉၽိတ်ႉၶႅမ်ႉ ထူဝ်ႇၼဝ်ႈၼမ်ႉၽိတ်ႉဝၢၼ် လႆႈမႃးဢုပ်ႇၼႄ လွင်ႈႁဵတ်းထူဝ်ႇၼဝ်ႈၼမ်ႉၽိတ်ႉၶႃႈၼေႃႈ။ ထုၵ်ႇလီႁဵတ်းၶႃႈၼႆႉ ပီႈၼွင်ႉတႆးႁဝ်း လၢႆးလႆႈ တေၼမ်မႃးထႅင်ႈမဵဝ်းၼိုင်ႈ။ ယဝ်ႉၵေႃႈ ၽၵ်းၵပ်းၶဝ်ႈ တႃႇတေႁဵတ်းၽၵ်းၼႆႉၵေႃႈ မၢင်ပွၵ်ႈၵေႃႈဢမ်ႇတၼ်း ၵေႃႈႁဝ်းၵေႃႈၵိၼ်ငၢႆႈၼႃႇ။ ထူဝ်ႇၼဝ်ႈၼႆႉသမ်ႉ ဝီႇတႃႇမိၼ်ႇၼမ်ၼႃႇ ပေႃးၵိၼ်ၼႆ ၼိူဝ်ႉၼင်ႁၢင်ႈလီၼႃႇ ၽိဝ်ၼင်ႁၢင်ႈလီ ပဵၼ်ထႅင်ႈႁႅင်းလိူတ်ႈ ဝီႇတႃႇမိၼ်ႇႁဝ်းၼႃႇ။ ၵူၼ်းၵိၼ်ထူဝ်ႇၼဝ်ႈၼႆႉ မိူဝ်ႈႁဝ်းၶႃႈ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈႁၼ် ပိူၼ်ႈႁွင်ႉဝႃႈ မႃႉၶႄႇ မႃႉၶႄႇၼႆႉ မႃႉလေႃႇၼႆႉၼႃႇ။ မႃႉလေႃႇၼႆႉ ပေႃးၶဝ်လႆႈၵိၼ်ထူဝ်ႇၼဝ်ႈၼႆႉ ၶူၼ်ၶဝ်လိူမ်ႈယွတ်ႈယွတ်ႈၶႃႈ ႁႅင်းၼႃႇၼႆဝႃႈ။ ပေႃးၶဝ်ဢမ်ႇလႆႈၵိၼ်ထူဝ်ႇၼဝ်ႈၼႆႉ မႃႉလေႃႇၼႆႉ ၶဝ်ဢမ်ႇႁႅင်းၼႆၶႃႈဝႃႈ ၶႄႇၶဝ်ဝႃႈၼၼ်ၼေႃႈ။ ပေႃးၸိူင်ႉၼၼ် ထူဝ်ႇၼဝ်ႈၼႆႉ လႆႈဝႃႈပဵၼ်ႁႅင်း မႃႉၵိၼ်ၵေႃႈမႃႉႁႅင်း ၵူၼ်းၵိၼ်ၵေႃႈၵူၼ်းႁႅင်း။ ထူဝ်ႇၼဝ်ႈၼႆႉ မၢင်ၸိူဝ်းၵေႃႈဢဝ် ဢၼ်ၶဵဝ်ၶဵဝ်ၼၼ်ႉ မႃးၼိုင်ႈသုၵ်းသုၵ်း ႁႂ်ႈၶၢႆၵေႃႈမီးၶႃႈ။ ပိူၼ်ႈၶၢႆၵူႈဝၼ်းၶႃႈ။ ထူဝ်ႇၼဝ်ႈၼႆႉ တိုၵ်ႉပဵၼ်ထူဝ်ႇၼဝ်ႈၶဵဝ်ၶဵဝ်ၶႃႈၼႃႇ။ ဢၼ်ၼိုင်ႈသုၵ်းသုၵ်း ႁႂ်ႈမႃးၶၢႆ ၸိူင်ႉၼၼ်ၵေႃႈမီးၵူႈဝၼ်း။ ယဝ်ႉၵေႃႈ ထူဝ်ႇၼဝ်ႈၼႆႉ ပဵၼ်သၢၼ်ထူဝ်ႇၼဝ်ႈ ၶဝ်ၶူဝ်ႈယဝ်ႉ ဢၼ်ၼၼ်ႉၵေႃႈ မႃးၸၢင်ႈပဵၼ်ၵီႇလူဝ်ႇ ၵီႇလူဝ်ႇၶၢႆ ၼၼ်ႉၵေႃႈ ၶဝ်ႁဵတ်းၶၢႆၶႃႈၼႃႇ။ သၢၼ်ထူဝ်ႇၼဝ်ႈလိူင်လိူင် လႄႈဝႃႈ ထူဝ်ႇၼဝ်ႈတႄႉ ၶဝ်ၶၢႆၸေးဝႆႉၵေႃႈ ၽၵ်းဢၼ်ၶဝ်ႁဵတ်းမႃးတမ်းၼၼ်ႉ ထူဝ်ႇလိၼ်ၶူဝ်ႈၼႆႉၵေႃႈ ၶဝ်ၶူဝ်ႈၼႆႉ ၶဝ်ဢမ်ႇသႂ်ႇၼမ်ႉမၼ်းၶႃႈ။ ၶဝ်ၶူဝ်ႈႁႂ်ႈတဵမ်ႁူဝ် ၵေႃႈသုၵ်းလီၵႄႈၼႃႇ။ ၶဝ်ၶူဝ်ႈမႃးဝႃႈ ထူဝ်ႇလိၼ်ၶူဝ်ႈ ပဵၼ်ၸွၵ်း ပဵၼ်ၸွၵ်းၶႃႈ။ ၼိုင်ႈၸွၵ်းၶိုင်ႈလူဝ်ႇၵေႃႈမီး ၸွၵ်းၵီႇလူဝ်ႇၵေႃႈမီး။ ၶဝ်ဢမ်ႇၶူဝ်ႈၼမ်ႉမၼ်းၶႃႈ ထူဝ်ႇလိၼ်ၼႆႉ ၶဝ်ၶူဝ်ႈထႅင်ႈမဵဝ်းၵူၺ်း။ သမ်ႉမီးၵိူဝ်ၶႃႈ ၶႃႈသိုဝ်ႉမႃးၼၼ်ႉတႄႉ ၶႃႈသိုဝ်ႉမႃးလူင်း မႃးၵိၼ်တူၺ်း။ ထူဝ်ႇၼဝ်ႈ ဢၼ်ပဵၼ်ၶူဝ်ႈၼၼ်ႉၵေႃႈ ဢမ်ႇသႂ်ႇၼမ်ႉမၼ်း ထူဝ်ႇၼဝ်ႈမဵတ်ႉၼႆႉၶႃႈၼႃႇ။ ထူဝ်ႇလိၼ် ဢၼ်ၶဝ်ၶူဝ်ႈသုၵ်း ဢၼ်ၼၼ်ႉၵေႃႈ ၶဝ်ဢမ်ႇသႂ်ႇၼမ်ႉမၼ်း ၶဝ်ႁႂ်ႈၶူဝ်ႈ ၶဝ်ၶူဝ်ႈသုၵ်းဢဝ်ၶႃႈၼႃႇ။ ၸင်ႇဝႃႈ ပိူၼ်ႈၸဵၼ်းၸႃးႁဵတ်းမႃးၼႃႇ ၵူၺ်းၵႃႈ တိုၵ်ႉမီးၸဝ်ႈလဵဝ်ၵူၺ်း။ ပေႃးၸိူဝ်း ပေႃႈမႄႈပီႈၼွင်ႉႁဝ်း ယူႇတၢင်ႇဝၢၼ်ႈတၢင်ႇဝဵင်း ႁဵတ်းႁႂ်ႈၵႂႃႇၶၢႆတီႈၵၢတ်ႇၶႃႈလႃႈ။ ဢၼ်ၼႆႉ ၶၢႆလီၵႄႈၶႃႈၼႆႉ ထူဝ်ႇလိၼ်ၶူဝ်ႈ ထူဝ်ႇၼဝ်ႈၶူဝ်ႈ ၼမ်ႉၽိတ်ႉၶူဝ်ႈသၢႆး ဢၼ်ၽဵတ်းလႄႈ ဢၼ်ဢမ်ႇၽဵတ်းၼႃႇ ၼမ်ႉၽိတ်ႉငႃး ၼမ်ႉၽိတ်ႉပႃၼႃႇ တီႈၶႃႈႁၼ်မႃးၼႆႉ။ မိူဝ်ႈၼႆႉ လၢတ်ႈလွင်ႈၼမ်ႉၽိတ်ႉ။ ပေႃးႁဝ်းဝႃႈ ၵႃႈႁိူၼ်းၼႆႉ ႁဝ်းႁဵတ်းၼမ်ႉၽိတ်ႉၽူးၼႃႇ ၼမ်ႉၽိတ်ႉၽူးၼႆႉတႄႉ ပေႃးႁဵတ်းမိူဝ်ႈၼႆႉ လူဝ်ႇၵိၼ်ၸွမ်းၵမ်းလဵဝ်ဢႃႈ ပေႃးဝႆႉမၼ်းဢမ်ႇလႆႈၼေႃႈ။ ပေႃးႁဝ်းၶႂ်ႈၵိၼ်ၼမ်ႉၽိတ်ႉၽူးတႄႉ ႁဝ်းဢဝ်ၶိုၼ်းမႃးႁဵတ်းဢဝ် ၵႃႈႁိူၼ်းႁဝ်းၵေႃႈငၢႆႈၼႃႇ ပေႃးဝႃႈၶဝ်သႂ်ႇၵိရိယႃႇ ၸေးၸေးၸုင်ၸုင်ဝႆႉဢေႃႈၶႃႈ။ လၢႆးလႆႈႁဝ်း ၼမ်ႉၵတ်ႉႁဝ်း တေတူဝ်တွၼ်းမႃးထႅင်ႈ။ မၢင်ပွၵ်ႈၵေႃႈ ၵွပ်ႈပိူဝ်ႈႁဝ်းဢမ်ႇထူၵ်းၼမ်ႉၵတ်ႉႁဝ်းလႄႈ ပိူၼ်ႈၵေႃႈဢမ်ႇႁူႉဝႃႈႁဝ်းမေႃၼႃႇ။ တႄႉတႄႉတႄႉ ႁဝ်းပဵၼ်ၸဝ်ႈၶွင်ၵမ်းလဵဝ်ဢႃႈ ထူဝ်ႇၼဝ်ႈၼႆႉ ႁဝ်းၵိၼ်မႃးတင်ႈတႄႇ ပၢၼ်ပေႃႈထဝ်ႈႁဝ်း မႄႈထဝ်ႈႁဝ်း ပၢၼ်ပေႃႈႁဝ်း မႄႈႁဝ်းၼႃႇ။ လွင်ႈႁဵတ်းထူဝ်ႇၼဝ်ႈၼမ်ႉၽိတ်ႉၼႆႉ တႆးႁဝ်းတိုၼ်းၵိၼ် တဵမ်လဵၵ်ႉတဵမ်လႅင်ၶႃႈၼေႃႈ။ တႄႇမိူဝ်ႈႁဝ်းယူႇၼႂ်းတွင်ႉ မႄႈႁဝ်းၵေႃႈၵိၼ်ထူဝ်ႇၼဝ်ႈၵူၺ်း၊ ႁဵတ်းလဵင်ႉႁဝ်းယႂ်ႇမႃးၵေႃႈၵိၼ် ၽၵ်းႁင်ၵေႃႈသႂ်ႇထူဝ်ႇၼဝ်ႈၶႃႈ တႆးႁဝ်းၼႃႇ။ မႄႈႁဝ်းၼႆႉ ႁုင်ၽၵ်းၵၢတ်ႇၵေႃႈ သႂ်ႇထူဝ်ႇၼဝ်ႈ၊ ႁုင်ပႃၵေႃႈ သႂ်ႇထူဝ်ႇၼဝ်ႈ၊ ႁုင်ၼိူဝ်ႉမူၵေႃႈ ယင်းသႂ်ႇထူဝ်ႇၼဝ်ႈၶႃႈ။ ႁဵတ်းသင်လႄႈ သႂ်ႇထူဝ်ႇၼဝ်ႈၼႆႉ ပေႃးသႂ်ႇထူဝ်ႇၼဝ်ႈ မၼ်းၶႅဝ်းၶႃႈဝႃႈ။ ၼိူဝ်ႉမူၼႆႉ ပေႃးမၼ်းၶႅဝ်းၼႆ ဢဝ်ထူဝ်ႇၼဝ်ႈသႂ်ႇဢိတ်းၼႆ မၼ်းယိၼ်းဢၢႆၶႅဝ်းၼႆၶႃႈဝႃႈ မႄႈဝႃႈၼႃႇ။ မၼ်းမဵၼ်ၼႃႇ မူၼႆႉမဵၼ်ၼႃႇ ပေႃးၵူၼ်းယၢမ်ႈၵိၼ်ၼႆမဵၼ်ၼႃႇ မဵၼ်ၵူမ်ႇမဵၼ်လိၼ်ၼၼ်ႉၵႃႈ။ ၶွင်ၵူၼ်းမိူင်းႁဝ်းၼႆႉ မၼ်းပဵၼ်ၵူၼ်းႁူၺ်ႈၵူၼ်းလွႆၼႃႇ မူၼႆႉ ႁိုင်ႁိုင်ၼၢၼ်းၼၢၼ်း လႆႈၵိၼ်ပွၵ်ႈၵႃႈ။ ပေႃးဝႃႈသိုဝ်ႉၼိူဝ်ႉမူမႃးၼႆၵေႃႈ ပိူၼ်ႈသႂ်ႇၸွမ်းၼိူဝ်ႉမူၼၼ်ႉ သႂ်ႇထူဝ်ႇၼဝ်ႈၼိုင်ႈၸေႃႉ မၼ်းတေမဵၼ်ၼႃႇၶႃႈ။ ပေႃးဢမ်ႇသႂ်ႇထူဝ်ႇၼဝ်ႈၼႆ မဵၼ်ၵူမ်ႇမဵၼ်လိၼ်ၼၼ်ႉၵႃႈ။ မိူဝ်ႈၵူႈပွၵ်ႈလႆႈႁိုင်ႁိုင်ၼိုင်ႈ 5 ဝၼ်းမီးၵၢတ်ႇပွၵ်ႈ 5 ဝၼ်းမီးၵၢတ်ႇပွၵ်ႈၵေႃႈ ၶႃႈၼႃႇၼေႃႈ။ ၼႃႇ 5 ဝၼ်းလႆႈၵၢတ်ႇ ပေႃးဝၼ်းၵၢတ်ႇၵေႃႈမီးၼိူဝ်ႉမူ ပေႃးဢမ်ႇၸႂ်ႈဝၼ်းၵၢတ်ႇၵေႃႈမီးၼိူဝ်ႉမူၼၼ်ႉၼႃႇၼေႃႈ။ တႄႇဝႃႈပိူၼ်ႈမႃးသႂ်ႇထူဝ်ႇၼဝ်ႈ ဢၼ်ထူဝ်ႇၼဝ်ႈၼႆႉ ႁဝ်းၵိၼ်ၵူႈဝၼ်းဢႃႉၼႃႇ ထူဝ်ႇၼဝ်ႈၶူဝ်ႈ ထူဝ်ႇၼဝ်ႈၸီႇ ထူဝ်ႇၼဝ်ႈၼမ်ႉၽိတ်ႉ ထူဝ်ႇၼဝ်ႈဢႅမ် ထူဝ်ႇၼဝ်ႈဢႅပ်း ထူဝ်ႇၼဝ်ႈၸွၵ်း ထူဝ်ႇၼဝ်ႈမွင် ဢလူဝ်ႇလူဝ်ႇ ထူဝ်ႇၼဝ်ႈၼႆႉ ႁဵတ်းလၢႆမဵဝ်းလႆႈၼႃႇၼေႃႈ။ မၢင်ပွၵ်ႈၵေႃႈ ၶူဝ်ႈဢၼ်မဵတ်ႉၼၼ်ႉ တမ်ႁႂ်ႈၶိုၼ်းသႃႇတႅင်ၵိၼ် ၸိူဝ်းၼႆႉၵေႃႈ ဝၢၼ်ၼႃႇၼႃႇ ထူဝ်ႇၼဝ်ႈၼႆႉ။ ထူဝ်ႇၼဝ်ႈၼႆႉ ႁဵတ်းၽၵ်းလၢႆလၢႆမဵဝ်းၼႃႇ ဝီႇတႃႇမိၼ်ႇၵေႃႈၼမ် ၽွၼ်းလီၵေႃႈၼမ် ၼိူဝ်ႉလိူတ်ႈၵေႃႈႁၢင်ႈလီၶႃႈ။ ၵူၼ်းမိူင်းႁဝ်းၼႆႉ ၵႅမ်ႈၶဝ်ပေႃးၶွင်ႇသုင်ႁုင်ၼႆႉ ပေႃးဝႃႈၵိၼ်ထူဝ်ႇၼဝ်ႈၵူႈဝၼ်းၶႃႈၼႃႇ ၵႅမ်ႈၶဝ်ၶွင်ႇၵူႈၵေႃႉၶႃႈဢေႃႈ။ ၵူၼ်းဝၢၼ်ႈၵူၼ်းလွႆမိူင်းႁဝ်းၼႆႉ ၵိၼ်ၵူႈၵေႃႉၶႃႈ ထူဝ်ႇၼဝ်ႈၼႆႉ ၵိၼ်ၼမ်ၼႃႇ ႁဵတ်းႁင်းၽႂ်ႁင်းမၼ်း သူၼ်ၵေႃႈႁဵတ်းႁင်းၵူၺ်း ပၢတ်ႇႁင်းၵူၺ်း တၢၵ်ႇႁင်းၵူၺ်း ပေႃႉႁင်းၵူၺ်း ၵဵပ်းသၢၼ်ဝႆႉႁင်းၵူၺ်းၶႃႈ ထူဝ်ႇၼဝ်ႈၼႆႉၼႃႇ ႁဵတ်းၼမ်ၼႃႇ 1 ပီၼႆႉ ၵိၼ်ၼမ်ၼႃႇ ၵိၼ်ၵူႈဝၼ်းၼႃႇ။ ပေႃးၵိၼ်ၶဝ်ႈၵေႃႈ ပေႃးၵႅင်ၽၵ်းသုၵ်းၵေႃႈ လူဝ်ႇၸီႇထူဝ်ႇၼဝ်ႈမႃးဝၢင်းဝႆႉဢႃႉၼႃႇ။ ၵိၼ်ၶဝ်ႈတႃႇလႂ်ၵေႃႈ ၵပ်းထူဝ်ႇၼဝ်ႈၼႃႇ။ ႁဵတ်းၽၵ်းသင်ၵေႃႈ ၵပ်းထူဝ်ႇၼဝ်ႈၼႃႇ။ ထူဝ်ႇၼဝ်ႈၸီႇၼႆႉ လႅပ်ႈၼႃႇ တင်းၵိၼ်ၶဝ်ႈမႂ်ႇမႂ်ႇႁေ တင်းၽၵ်းမႂ်ႇမႂ်ႇႁေ တင်းထူဝ်ႇၼဝ်ႈၸီႇႁွမ်ႁွမ်ႁေၼႆႉ ဝၢၼ်ၼႃႇၶႃႈၼေႃႈ။ မိူဝ်ႈၼႆႉ လၢတ်ႈလွင်ႈထူဝ်ႇၼဝ်ႈတႆးၵူၺ်းၼႃႇ။ ဢဝ်ၶႃႈၵႂႃႇႁၼ်မႃး ပိူၼ်ႈႁဵတ်းၶၢႆ ႁႂ်ႈပီႈၼွင်ႉႁဝ်း လႆႈဢဝ်ၼမ်ႉၵတ်ႉၸဝ်ႈၵဝ်ႇႁေ ႁဵတ်းၶၢႆၼႃႇ။ ၽႂ်လႂ်မေႃၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႃႇ။ ၼမ်ႉၽိတ်ႉထူဝ်ႇၼဝ်ႈၼႃႇ မၼ်းၵဵပ်းဝႆႉလႆႈႁိုင်ၶႃႈလူး ႁဵတ်းၶၢႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၵၢပ်ႈဝၢၼ်ႈပၢၼ်မိူင်း ၶိုၼ်ႈယႂ်ႇမႂ်ႇသုင်ဢေႃႈ။ ပေႃးႁဵတ်းဢဝ်ၼႆ ဢဝ်မႃးပျႃးပိူၼ်ႈၼႂ်းၽူင်းၼႆႉၼႃႇ။ ပေႃးပိူၼ်ႈ ဢၼ်ၵူၼ်းတီႈဢမ်ႇတၼ်းႁဵတ်းၵေႃႈၼမ် ၵူၼ်းၵမ်ႈၽွင်ႈ ပိူၼ်ႈမီးထၢၼ်ႇၾႆးၵေႃႈၼမ်ၼႃႇ။ ၸိူဝ်းၼၼ်ႉ ပိူၼ်ႈၵေႃႈတေသင်ႇသိုဝ်ႉၼႂ်းၽူင်းၼႆႉၶႃႈဢေႃႈ။ ပေႃးႁဵတ်းဢဝ် လူဝ်ႇဢဝ်မႃးပျႃးပိူၼ်ႈၼႂ်းၽူင်းၶႃႈ။ ၼႆႉ ထူဝ်ႇၼဝ်ႈၶႃႈ ႁဵတ်းၶႅမ်ႉၼႃႇ ႁဵတ်းမူတ်းသႂ်ၶႃႈ ၸီႇဢဝ်လႆႈၶႃႈ ၸီႇဢဝ်ၶႃႈ။ ထူဝ်ႇၼဝ်ႈၼႆႉ ႁွမ်ၼႃႇ။ ပေႃးၵိၼ်ထူဝ်ႇၼဝ်ႈၼႆႉ ဝီႇတႃႇမိၼ်ႇလီ လိူတ်ႈလူမ်းလီ ပၢႆးယူႇလီၶႅမ်ႉ ဝီႇတႃႇမိၼ်ႇၼမ် ၵႅမ်ႈၶွင်ႇသွင်ႁွင်ႇၶႃႈဢေႃႈ။ ပေႃးၵိၼ်ထူဝ်ႇၼဝ်ႈၼမ်ၼႆႉ ထူဝ်ႇၼဝ်ႈၼႆႉ မၼ်းပၼ်ႁႅင်းဢွၵ်းဢေႃလီဝႃႈၼႃႇ။ ပိူၼ်ႈထတ်းသၢင်ဢွၵ်ႇမႃး ထူဝ်ႇၼဝ်ႈၼႆႉ မီးၼမ်လိူဝ်ပိူၼ်ႈဝႃႈ သၢၼ်ၼႆႉၼႃႇ ဢၼ်ဢၵျူဝ်းၼႆႉ ထူဝ်ႇၼဝ်ႈၼႆႉ ၽွၼ်းလီၼမ်ၼႃႇ။ ယဝ်ႉၵေႃႈ ဢၼ်ပၼ်ႁႅင်းဢွၵ်းဢေႃၼႆႉ ထူဝ်ႇၼဝ်ႈၵေႃႈပၼ်ႁႅင်း မၢၵ်ႇၵဵင်ၵေႃႈပၼ်ႁႅင်း ပႃၵေႃႈပၼ်ႁႅင်းၼႆဝႃႈ။ ပေႃးၵိၼ်တႃႇသေႇၼႆႉ ဢွၵ်းဢေႃလီၼႃႇ။ ၸင်ႇဝႃႈ တႆးႁဝ်းၼႆႉ ၺၢၼ်ႇလီၼႃႇ။ ၵမ်ႈၽွင်ႈၼႆႉ သွၼ်လိၵ်ႈသွၼ်လၢႆး သမ်ႉပေႃးလႆႈၶိုၼ်ႈဢွင်ႇၼႃႇ ဢႃႇငႄႇ ဢႃႇလၢတ်ႈ ဢႃႇၵီႇၼႃႇ ၸၼ်ႉထမ်ႇမၸရိယၼႆႉၼႃႇ ပိူၼ်ႈၵိၼ်ထူဝ်ႇၼဝ်ႈၼႃႇ ၺၢၼ်ႇလီ ပိင်ႇၺႃႇလီ ၵေႃႈပိူၼ်ႈၵိၼ်ထူဝ်ႇၼဝ်ႈၼမ်ၼၼ်ႉၼႃႇၼေႃႈ။ ဢၼ်ပၼ်ႁႅင်းဢွၵ်းဢေႃႁဝ်းၼႆႉ ထူဝ်ႇၼဝ်ႈဝႃႈ မၢၵ်ႇၵဵင်ဝႃႈ ပႃဝႃႈ ၸိူင်ႉၼႆၶႃႈဝႃႈ။ ပေႃးႁဝ်းၵိၼ်ၼႆႉ ႁဝ်းဢွၵ်းဢေႃလီ ၺၢၼ်ႇလီ ၺၢၼ်ႇၽၢႆၼၼ်ႉၶႃႈၼေႃႈ။ မိူဝ်ႈၼႆႉ ၵဵပ်းဢဝ်တၢင်းႁူႉမႃးဢုပ်ႇမႃးလၢတ်ႈ လွင်ႈထူဝ်ႇၼဝ်ႈၵူၺ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉၼႃႇ။ ဢွၼ်ၵၼ်ၵိၼ်ထူဝ်ႇၼဝ်ႈၼမ်ၼမ် ႁဵတ်းသူၼ်ထူဝ်ႇၼဝ်ႈၼမ်ၼမ် ၽုၵ်ႇထူဝ်ႇၼဝ်ႈၼမ်ၼမ် ၽွမ်ႉၵၼ်ၵိၼ်ထူဝ်ႇၼဝ်ႈၼမ်ၼမ် ပဵၼ်ဢီႈယႃလီ ဢႃႇယုယိုၼ်းယၢဝ်းၼေႃႈ ယူႇလီၵိၼ်ဝၢၼ် ႁႅင်းယႂ်ႇၼေႃႈ။ ပေႃးလႆႈၵိၼ်ထူဝ်ႇၼဝ်ႈၼႆႉ ႁႅင်းယႂ်ႇ။ တူဝ်မႃႉလေႃႈၵိၼ်ၼႆႉ မႃႉလေႃႈၼႆႉ ပေႃးလႆႈၵိၼ်ၼႆႉ ၶူၼ်မႃႉလေႃႈၼႆႉ လိူမ်ယွတ်ႈယွတ်ႈဢႃႉ။ မႃႉလေႃႈၼႆႉ ႁႅင်းယႂ်ႇၼႃႇ ပေႃးၵိၼ်သၢၼ်ထူဝ်ႇၼဝ်ႈ။ ၵူၼ်းၵေႃႈ ပေႃးၵိၼ်ထူဝ်ႇၼဝ်ႈၵေႃႈ ႁႅင်းယႂ်ႇ ဢသၢၵ်ႈယၢဝ်းၶႃႈဢေႃႈ။ ယူႇလီၵႅၼ်ႇၶႅင် မီးႁႅင်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ယူႇလီၵိၼ်ဝၢၼ်ၵၼ် ၶိုၼ်ႈယႂ်ႇၵၼ် မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။